ယုတ်ႉပီမႆႉ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉ ၶႃႈႁဝ်းတေဢုပ်ႇလွင်ႈ ၸဝ်ႈလီၽီမျၢတ်ႈ။ ยังไม่ได้เป็น ၸဝ်ႈၶုၼ်ၽီတႆး ၸဝ်ႈၶုၼ်ၽီ ပေႃး ၵူၼ်းၼႆႉမီးၵူႈၶိူဝ်းၶႃႈၼေႃႈ။ ပေႃးႁဝ်းမႃးလဵပ်ႈႁဵၼ်းတူၺ်း ၵူၼ်းၵူႈပွၵ်ႈၼႆႉ လႆႈဝႃႈ ၵျႃႉတႄႉတႄႉ ၵတ်ႉတႄႉတႄႉ လႆႈဝႃႈ ၶႅၼ်ႇတႄႉတႄႉ။ ၶဝ်ၸဝ်ႈ လဵပ်ႈႁဵၼ်းမႃးပဵၼ်သႅၼ်သႅၼ်ပီ မိုၼ်ႇမိုၼ်ႇပီ ႁဵင်ႁဵင်ပီ မၼ်းၸင်ႇၼင်ႇဝႃႈ ပေႇတၢင်ႇၵႃႇလႃႇ ပိူၼ်ႈႁဵတ်းမႃးၼႆႉၵေႃႈ မႅၼ်ႈတႄႉတႄႉၶႃႈ။ ပေႃးႁဝ်းတူၺ်း ၸဝ်ႈၶူးမေႃလူင် ၸဝ်ႈၵၢင်းသိူဝ် ႁဵတ်းဝႆႉၸႃႇတိသရၺၢၼ်ႇ ႁဵတ်းဝႆႉမႁႃႇပုတ်ႉတႅင်ႇ ၶဝ်ၸဝ်ႈဝႃႈ ပေႃးပီသႃႇသၼႃႇ 2565 66 ၵူၼ်းမိူင်းတႆး တင်းၵူၼ်းမိူင်းထႆးၼႆႉ တေၼင်ႈဢုပ်ႇၵၼ် ယုမ်ႉယုမ်ႉၶူဝ်ၶူဝ် ၵႂႃႇၸွမ်းတၢင်းၵေႃႈ ၵူမ်ႈႁူဝ်သေၵႂႃႇ လၢတ်ႈတေႃႇၵၼ် ဢုပ်ႇၵၼ် လႆႈယိၼ်း မိူင်းတႆးတင်းမိူင်းထႆးၼႆႉ လႆႈယိၼ်းသဵင်ၵၼ်ၼႆဝႃႈ။ မိူဝ်ႈၵွၼ်ႇ မိူဝ်ႈႁဝ်းၶႃႈၵေႃႉလဵၵ်ႉၼႆႉ ႁဝ်းၶႃႈထၢင်ႇဝႃႈ ပဵၼ်ဢပုမ်ႇ ၼႃႇ ပဵၼ်ဢပုမ်ႇ ဢၵျွင်းဝႃႈ မၼ်းၸႂ်ႈဢပုမ်ႇ မၼ်းပဵၼ်လွင်ႈတႄႉ မၼ်းပဵၼ်လွင်ႈတႄႉ။ မိူဝ်ႈလဵဝ်ၼႆႉ ဢမ်ႇၸႂ်ႈ 2565 66 မႃးထိုင်ၼႆႉ မိူၼ်ၼင်ႇၸဝ်ႈၵၢင်းသိူဝ်တႅမ်ႈဝႆႉၼႂ်းလိၵ်ႈ လီလီ ၵူၼ်းမိူင်းတႆးလႄႈ ၵူၼ်းမိူင်းထႆး ၼင်ႈဢုပ်ႇၵၼ် လႆႈယိၼ်းသဵင်ၵၼ် ထၢမ်ၵၼ် ဢုပ်ႇၵၼ် လႆႈၵူႈလွင်ႈ။ ၵူၼ်းၵႂႃႇၸွမ်းတႃႈၸွမ်းတၢင်းၵေႃႈ ၵူမ်ႈႁူဝ်သေၵႂႃႇ ဢုပ်ႇၵၼ် ယုမ်ႉယုမ်ႉၶူဝ်ၶူဝ် ဢမ်ႇႁၼ်တူဝ်ၵၼ်ၵေႃႈမီး ႁၼ်တူဝ်ၵၼ်ၵေႃႈမီး။ လႆႈဝႃႈ ႁဝ်းၶႃႈမႃးဝူၼ်ႉတူၺ်း ၵူၼ်းၵူႈပွၵ်ႈၼႆႉ ၵတ်ႉတႄႉတႄႉ ၶႅၼ်ႇတႄႉတႄႉ လီတႄႉတႄႉ။ ၶဝ်ၸဝ်ႈႁဵတ်းဝႆႉ ပေႇတၢင်ႇၵႃႇလႃႇ လွင်ႈမႁႃႇပုတ်ႉတႅင်ႇ လွင်ႈ ၸႃႇတိသရၺၢၼ်ႇ မၢၼ်ႇတၢင်းၼႃႈတၢင်းလင်ၸိူဝ်းၼႆႉ မႅၼ်ႈတႄႉတႄႉ ၶႃႈၼေႃႈ။ ပေႃးႁဝ်းမႃးတူၺ်း ၵူၼ်းၵူႈၶိူဝ်းၶိူဝ်းၵေႃႈ မိူၼ်ၵၼ်တင်းတႆးႁဝ်းၼင်ႇၵဝ်ႇ။ ပီႈၼွင်ႉၶႄႇ ပဵၼ်ၶိူဝ်းဢၼ်ၶိုၼ်ႈယႂ်ႇမႂ်ႇသုင် ယူႇၸမ်ႁဝ်း ယူႇၸပ်းႁဝ်း။ ၶဝ်ၵေႃႈမိူၼ်တႆးႁဝ်းၼႆႉလႄႈ မီးၶူး မီးသြႃႇ မီးသြႃႇပေႇတၢင်ႇ မီးသြႃႇတူၺ်းၵႃႇလႃႇ တင်ႈတႄႇမိူဝ်ႈၵွၼ်ႇ တေႃႇထိုင်မိူဝ်ႈလဵဝ်။ မိူဝ်ႈၶုၼ်ႁေႃၶမ်းလဝ်ႉပီႇ တေၵႂႃႇႁႃ သြႃႇၶူင်ပဵင်ႉၼႆႉ မိူဝ်ႈတေၵႂႃႇႁႃသြႃႇၶူင်ပဵင်ႉၼႆႉ ၵွပ်ႈပိူဝ်ႈဝႃႈ ၵႂႃႇမႃးသွင်ပွၵ်ႈသၢမ်ပွၵ်ႈ ဢမ်ႇလႆႈႁူပ်ႉတူဝ် ဢမ်ႇၺႃးတူဝ် ဢမ်ႇထူပ်းတူဝ်။ မီးဝၼ်းၼိုင်ႈ မၼ်းၵႂႃႇၸူးတွၵ်ႇပေႇတၢင်ႇတူၺ်းၶႃႈ။ ဢၼ်ၼႆႉပဵၼ်လွင်ႈတႄႉၶႃႈၼေႃႈ။ မၼ်းၵႂႃႇၸူးတွၵ်ႇပေႇတၢင်ႇ သြႃႇပေႇတၢင်ႇၼၼ်ႉၵေႃႈ လၢတ်ႈဝႃႈ ပေႃးၸဝ်ႈၶႂ်ႈတူၺ်းပေႇတၢင်ႇၵေႃႈ ၵႂႃႇႁၵ်းမႃးၵိင်ႇမႆႉၼိုင်ႈၵိင်ႇၼႆႉ ႁဝ်းတေတူၺ်းပၼ်ၼႆ။ ၵမ်းၼႆႉ မၼ်းၵေႃႈၵႂႃႇႁၵ်းဢဝ်ၵိင်ႇမႆႉမႃးပၼ်ၼိုင်ႈၵိင်ႇ။ သြႃႇပေႇတၢင်ႇၼၼ်ႉၵေႃႈ ၼပ်ႉတူၺ်းၵိင်ႇမႆႉ ၼိုင်ႈၵိင်ႇၼၼ်ႉ ၵၢၼ်မၼ်းၵူပ်ႉလီလီ ၵၢၼ်မၼ်းၵူပ်ႉလီလီ ဝႃႈ ထႅင်ႈ 2 ဝၼ်း ၸဝ်ႈမိူဝ်းႁႃၶဝ်လႃႈ လႆႈႁူပ်ႉၼႄႉၼွၼ်း လႆႈႁူပ်ႉၵၼ် လႆႈထူပ်းၵၼ် လႆႈၺႃးၵၼ် ဢမ်ႇႁၢင်ႉၶႃႈ ဝႃႈၼႆဝႃႈ။ ၵမ်းၼႆႉ မၼ်းၵေႃႈၸူမ်းၼႆဢႃႈ ပႂ်ႉထႅင်ႈ 2 ဝၼ်း ပႂ်ႉထႅင်ႈ 2 ဝၼ်း ပေႃးဝႃႈၵိင်ႇမႆႉၼၼ်ႉၵူပ်ႉၼႃႇၼေႃႈ ၵိင်ႇမႆႉၼႆႉၵူပ်ႉ ၵေႃႈပႂ်ႉထႅင်ႈသွင် ၵႂႃႇႁႃ ဢၼ်လႆႈႁူပ်ႉၵၼ်ၼၼ်ႉၵေႃႈ သမ်ႉၵူပ်ႉ သမ်ႉပဵၼ်တူဝ်သွင်။ ၸဝ်ႈလဝ်ႉပီႇ ၵေႃႈပဵၼ်ၶုၼ်ႁေႃၶမ်း ၵေႃႈလႆႈၵႂႃႇၸူးတူၺ်းသြႃႇပေႇတၢင်ႇ။ သြႃႇပေႇတၢင်ႇၼႆႉ မီးၵူႈမဵဝ်း 84,000 ၵျၢမ်းၼႃႇ။ ဢၼ်တီႈတူၺ်းၵိင်ႇမႆႉသေႁေႃးၵေႃႈမီး၊ ဢၼ်တီႈတူၺ်းဝႂ်မႆႉသေႁေႃးၵေႃႈမီး၊ ဢၼ်တီႈတူၺ်း ဢဝ်ႁေလွင်ႈလွင်ႈ ယိုၼ်ႈပၼ်သေလႄႈ တၵ်ႉၼႆၵေႃႈမီး။ လွင်ႈဝႃႈ သြႃႇပေႇတၢင်ႇၼႆႉ မီးမႃးတႄႇမိူဝ်ႈၵွၼ်ႇ ၸဵမ်မိူဝ်ႈ 1000 ပီ 2000 ပီ ဝႃႈၼၼ် သၢၵ်ႈသေႇ တေႁၼ်လႆႈသၢမ်တီႈ။ တီႈထီႉၼိုင်ႈၼႆႉ ၶုၼ်ႁေႃၶမ်းလဝ်ႉပီႇ တႃႇတေႁူပ်ႉ သြႃႇၶူင်ပဵင်ႉၼႆႉ လႆႈၵႂႃႇၸူးသြႃႇပေႇတၢင်ႇ တူၺ်းၵိင်ႇမႆႉသေ ၸင်ႇလႆႈၵႂႃႇႁူပ်ႉ။ ၵႃႈၼႆႉၵေႃႈ မၢၼ်ႇတႄႉတႄႉၶႃႈၼႃႇ။ ၵႃႈၼႆႉ ပွၵ်ႈထီႉသွင် ပွၵ်ႈထီႉသွင် သုၼ်းပိင်း လႄႈတင်းၽၢင်ၸဵၼ်း ၶဝ်တေၽၢတ်ႇသြႃႇၶဝ် ၸိုဝ်ႈဝႃႈ ၵုၺ်ႇၵူႉၸိုဝ်ႇ။ သြႃႇၶဝ်ၼႆႉ ယူႇၼႂ်းႁူၺ်ႈၼႂ်းလွႆ ၵုၺ်ႇၵူႉၸိုဝ်ႇၼႆႉ ႁဵဝ်းလႄႈ သြႃႇၶဝ်ဝႃႈ တေဢွၵ်ႇမိူဝ်းၼႂ်းမိူင်း တေၵႂႃႇႁဵတ်းၵၢၼ် မိူဝ်းၼႃႈမႃးတေပဵၼ်ႁိုဝ် တေတူၺ်းပၼ်ပေႇတၢင်ႇ ၵႂႃႇႁႃမႃးပၼ် ၵၢၼ်ႈမွၵ်ႇၼိုင်ႈၵၢၼ်ႈလႄႈ ၼႆဝႃႈ။ ၽၢင်ၸဵၼ်းၼႆႉ ၶဝ်ႈႁူၺ်ႈၶဝ်ႈလွႆၵႂႃႇ ၵႂႃႇႁႃတူၼ်ႈမွၵ်ႇ ၵွပ်ႈပိူဝ်ႈမၼ်းမႅၼ်ႈၶိင်ႇမၼ်းၼႃႇ မၼ်းဢမ်ႇလႆႈမႃး ၵႂႃႇႁႃသမ်ႉပေႃးၸွတ်ႇလၢႆတၢပ်ႈၵေႃႈ ဢမ်ႇလႆႈမႃး။ ၵမ်းၼႆႉ ၽၢင်ၸဵၼ်းၸင်ႇမႃးယၵ်ႉဢဝ်မွၵ်ႇယႃႈ မွၵ်ႇယိူဝ်ႈယႃႈၼႆႉ မႃးပၼ်ၵုၺ်ႇၵူႉၸိုဝ်ႇဝႃႈ သြႃႇႁဝ်းၶႃႈ ၶၢဝ်းၼႆႉၼႆႉ မၼ်းဢမ်ႇမီးမွၵ်ႇၶႃႈ၊ ၶႃႈၵႂႃႇႁႃၸွတ်ႇတင်းတၢပ်ႈဢႃႈ ဢမ်ႇမီး။ သြႃႇႁဝ်းဢဝ်မွၵ်ႇယႃႈၼႆႉ မွၵ်ႇယိူဝ်ႈယႃႈၼႆႉ တူၺ်းပၼ်ပေႇတၢင်ႇၶႃႈလႃႈ။ လႆႈၵႃႈ။ ၵမ်းၼႆႉ မၼ်းၵေႃႈဢဝ်မွၵ်ႇယိူဝ်ႈယႃႈၼႆႉ တူၺ်းပၼ်ပေႇတၢင်ႇ။ ၽၢင်ၸဵၼ်းၼႆႉၵေႃႈ မၢၼ်ႇထူၼ်ႈၼႃႇ။ ၽၢင်ၸဵၼ်းၼႆႉ တေလႆႈၵႂႃႇ တေလႆႈႁပ်ႉၵၢၼ်ယႂ်ႇ တေလႆႈႁဵတ်းၼႃႈတီႈပုၼ်ႈၽွၼ်းၼႃႈၵၢၼ်ယႂ်ႇ။ ၼၼ်ႉၵေႃႈ မၼ်းၵေႃႈလႆႈၵႂႃႇပဵၼ်ယႂ်ႇပဵၼ်တူဝ် ပဵၼ်ၽူႈယႂ်ႇၵူၼ်းလူင်ၼႃႇ ၽၢင်ၸဵၼ်းၼႆႉၼႃႇ။ ၵမ်းၼႆႉ သုၼ်းပိင်းသမ်ႉတေလႆႈၽၢတ်ႇ သြႃႇမၼ်းၵႂႃႇထႅင်ႈ။ သြႃႇမၼ်းၵေႃႈဝႃႈ ၵႂႃႇႁႃမႃးပၼ် ၵိင်ႇမွၵ်ႇႁႂ်ႈၵိင်ႇၼႆႉ တေတူၺ်းပၼ်ပေႇတၢင်ႇ မိူဝ်းၼႃႈမႃးတေပဵၼ်ၸိူင်ႉႁိုဝ်ၼႆဝႃႈ။ ၵမ်းၼႆႉ သုၼ်းပိင်းၵေႃႈ ဢဝ်မွၵ်ႇဢၼ်မီးၼႂ်းမွၵ်ႇမေႃႈၼမ်ႉၼႆႉ ယုၵ်ႉဢွၵ်ႇမႃးတၢင်းမွၵ်ႇမိူင်းၼမ်ႉ တၢင်းမွင်းၼႃႇ မႃးတမ်းပၼ်သြႃႇ။ သြႃႇဢဝ်ၼႆႉ တူၺ်းပၼ်ပေႇတၢင်ႇၶႃႈလႃႈ။ ၵမ်းၼႆႉ သြႃႇမၼ်းၵေႃႈ တူၺ်းပၼ်ပေႇတၢင်ႇဝႃႈ မေႃႈမွၵ်ႇၼႆႉ ပဵၼ်တွင်း တွင်းၼႆႉပဵၼ်မဵဝ်းလဵဝ်ၵၼ် တင်းပိူၼ်ႈႁဵတ်းႁိင်ႇၶွင်လွင်း။ သုၼ်းပိင်းတေပဵၼ်ၵူၼ်းမီးၸိုဝ်ႈသဵင်လင် ယဝ်ႉၵေႃႈ ၶၢမ်ႇလႅတ်ႇၶၢမ်ႇၾႆး ဢမ်ႇလူမ်ႉလႅဝ်။ ၵွပ်ႈပိူဝ်ႈဝႃႈ မေႃႈၼမ်ႉတွင်းၼႆႉ တွင်းၼႆႉပဵၼ်ၶိူဝ်းတၵုၼ် မဵဝ်းပိူၼ်ႈႁဵတ်းႁိင်ႇၶွင်လွင်း သဵင်မၼ်းလင်ၵႆ။ ၵမ်းၼႆႉ မွၵ်ႇဢၼ်ပၵ်းၼႂ်းၼႆႉ ၸၼ်ၶဝ်ႈ ၸၼ်ဢွၵ်ႇသွင်ၵမ်း ပွင်ႇဝႃႈ တေ ထူပ်းၺႃးလွင်ႈယၢပ်ႇၽိုတ်ႇသွင်ပွၵ်ႈ။ သုၼ်းပိင်းတေထူပ်းၺႃးလွင်ႈယၢပ်ႇၽိုတ်ႇသွင်ပွၵ်ႈ။ ၵူၺ်းၵႃႈ မွၵ်ႇၼႆႉ မၼ်းပဵၼ်မွၵ်ႇတီႈဢမ်ႇတၢႆ ဢမ်ႇႁဵဝ်ႈသေပွၵ်ႈ ပေႃးဝႃႈပဵၼ်မွၵ်ႇၵေႃႇ။ ပေႃးၸိူင်ႉၼၼ်ၵေႃႈ သုၼ်းပိင်းၺႃးၽေးသွင်ပွၵ်ႈၵေႃႈ သုၼ်းပိင်းၵေႃႈဢမ်ႇတၢႆ ဢဝ်တူဝ်လွတ်ႈလႆႈတင်းသွင်ပွၵ်ႈ ၼႆၶႃႈၼေႃႈ။ ၼႂ်းပွၵ်ႈထီႉသွင် ၵမ်းၼႆႉ ပွၵ်ႈထီႉသၢမ် ၸူင်ၽၢင်သိူဝ်ႇ ၼႆႉပဵၼ်ၵူၼ်းတူၺ်းပေႇတၢင်ႇမႅၼ်ႈၼႃႇ ၸူင်ၽၢင်သိူဝ်ႇၼႆႉၼႃႇ။ ပေႃးမၼ်းႁၼ်ၽႂ်ၼႆ မၼ်းတၵ်းမႅၼ်ႈ မိူၼ်ၼင်ႇတႃႁၼ်ၼႃႇ။ ၵမ်းၼႆႉ ၶုၼ်ႁေႃၶမ်းၼႆႉဝႃႈ ယိၼ်းၶၢဝ်ႇဝႃႈ မႂ်းၸၢႆးၼႆႉ တွၵ်ႇပေႇတၢင်ႇမၢၼ်ႈၼႃႇ တွၵ်ႇပၼ်ၵဝ်လူး ၼႆဝႃႈ။ လႆႈၵႃႈ ဢဝ်မႃးပၼ်ၶႃႈမဵဝ်းလႄႈ ဢဝ်ပၼ်သင်ၵေႃႈလႆႈ ၼႆဝႃႈ ဢဝ်ယိုၼ်ႈပၼ်ၶႃႈမႃးလႄႈ။ ၵမ်းၼႆႉ ၶုၼ်ႁေႃၶမ်းၼႆႉ မီးလႅဝ်း ပေႃးတေယိုၼ်ႈပၼ်လႅဝ်းၼႆႉ ၵေႃႈဢမ်ႇၸႂ်ႈမဵဝ်းပိူၼ်ႈ။ ၶုၼ်ႁေႃၶမ်းၼႆႉ ဢဝ်တိၼ်မၼ်းၶိတ်ႇတီႈလိၼ်ၼႆႉၼႃႇ ၶိတ်ႇပဵၼ်တူဝ်ၼိုင်ႈၵႂႃႇ။ တူၺ်းၼႆႉဢဝ်ဢႃႈ။ ၵမ်းၼႆႉ ၸူင်ၽၢင်သိူဝ်ႇၼႆႉ ၸင်ႇဝႃႈ ၸဝ်ႈႁဝ်းၼႆႉ ပဵၼ်ၶုၼ်ႁေႃၶမ်းဢေႃႈ။ မႂ်းႁႄႉႁူႉၸၵ်းၵဝ်ၼႃႇ၊ ၵဝ်ဢမ်ႇႁူႉၸၵ်းၸဝ်ႈႁဝ်း၊ ႁၼ်ၵေႃႈဢမ်ႇယၢမ်ႈႁၼ်ၸဝ်ႈႁႄႉပွၵ်ႈ၊ ႁူႉၵေႃႈဢမ်ႇႁူႉၸၵ်းႁႄႉပွၵ်ႈ။ ယဝ်ႉၵေႃႈ မႂ်းဝႃႈၵဝ်ပဵၼ်ၶုၼ်ႁေႃၶမ်းလႄႈ ၸိူင်ႉႁိုဝ်။ ၵေႃႈ ၸဝ်ႈႁဝ်းဢဝ်တိၼ်ၶိတ်ႇတီႈလိၼ်မိူင်းၼႆႉ ပဵၼ်တူဝ်ၼိုင်ႈ ၵေႃႈပဵၼ်ထီႉၼိုင်ႈၼႂ်းၽႅၼ်ႇလိၼ်ၼႆႉ။ ၵူၼ်းတီႈပဵၼ်ထီႉၼိုင်ႈၼႂ်းၽႅၼ်ႇလိၼ်ၼႆႉ လိူဝ်သေၶုၼ်ႁေႃၶမ်း ဢမ်ႇမီးၽႂ်ထႅင်ႈလႃႇ။ မႅၼ်ႈဢႃႈ၊ မႂ်းတၵ်ႉမႅၼ်ႈဢႃႈ။ မႂ်းၵေႃႈတူၺ်းပၼ်ၼႃႈၵၢၼ်ၵဝ် ဢၼ်ၵဝ်တေၵႂႃႇႁဵတ်းၼႆႉ ၸွင်ႇတေဢွင်ႇ။ ၸူင်ၽၢင်သိူဝ်ႇၵေႃႈဝႃႈ ၸဝ်ႈႁဝ်းၵႂႃႇႁဵတ်းဢႃႈ၊ ၸဝ်ႈႁဝ်းၶိတ်ႇၼိုင်ႈၵမ်း ပဵၼ်တူဝ်ၼိုင်ႈ မိူၼ်တႃဝၼ်းၼႃႇ။ တႃဝၼ်းၼႆႉ ပေႃးတႃဝၼ်းႁိူဝ်ႈလႅင်းမႃးၼႆႉ မီးတႄႉၵူၼ်းလုၵ်ႉႁဵတ်းၵၢၼ်၊ မီးၵႃႈၵူၼ်းလုၵ်ႉႁဵတ်းၵၢၼ်။ ပေႃးၸဝ်ႈႁဝ်းၵႂႃႇႁဵတ်းၵၢၼ်သင်ၵေႃႈယဝ်ႉ တေမီးၵူၼ်းမႃးႁူမ်ႈ တေမီးၵူၼ်းမႃးၸွႆႈၸဝ်ႈႁဝ်းယူႇ ၵႂႃႇႁဵတ်းလႃႈ။ ၶုၼ်ႁေႃၶမ်းၵေႃႈ ဢဝ်ငိုၼ်းထိုမ်ပၼ်ႁေၵေႃႈ ၵႂႃႇၼႆႉ သၢၵ်ႈသေႇဝႃႈ ပေႇတၢင်ႇၼႆႉ မီးမႃးတႄႇမိူဝ်ႈမိုၼ်းသိုၼ်းၵွၼ်ႇ၊ ဢမ်ႇၸႂ်ႈဝႃႈမီးပၢၼ်တေႃႈလဵဝ်ၵူၺ်း။ ပေႇတၢင်ႇၼႆႉ မၢၼ်ႇတႄႉတႄႉ မႅၼ်ႈတႄႉတႄႉ။ ၵူၺ်းၵႃႈ ၵူၼ်းဢၼ်ပဵၼ်သြႃႇပေႇတၢင်ႇၼႆႉ လူဝ်ႇလႆႈမီး သီႇလ သမႃႇထိ သတိ ပိၺ်ႇၺႃႇ သၢမ်မဵဝ်း။ လူဝ်ႇလႆႈမီးမၼ်ႈမၼ်ႈၵိုမ်းၵိုမ်း။ သီႇလ သမႃႇထိ သတိ ပိၺ်ႇၺႃႇၼႆႉ သြႃႇၼႆႉ တေလႆႈမီးတႃႇသေႇ တေလႆႈမီးၵူႈၵေႃႉ။ ပေႃးၸိူင်ႉၼၼ် တၢင်ႇၵႆတၵ်ႉမႅၼ်ႈၼႃႇ တၢင်ႇၵႆတၵ်ႉမႅၼ်ႈ။ လွင်ႈဝႃႈ သြႃႇတေမႅၼ်ႈမႅၼ်ႈ တၵ်ႉမႅၼ်ႈမႅၼ်ႈ တူၺ်းမႅၼ်ႈမႅၼ်ႈၼႆႉ မၼ်းယူႇတီႈ တူဝ်သြႃႇၼႆႉ ၸွင်ႇမီး သီႇလ သမႃႇထိ သတိ ပိၺ်ႇၺႃႇ ၸွင်ႇမၼ်ႈၵိုမ်း။ ပေႃးမၼ်ႈၵိုမ်းသၢမ်မဵဝ်းၼႆၵေႃႈ တၵ်ႉသင်ၵေႃႈမႅၼ်ႈၼႃႇ လၢတ်ႈသင်ၵေႃႈမႅၼ်ႈ လၢတ်ႈသင်ၵေႃႈမႅၼ်ႈ။ ၼႆၶႃႈၼေႃႈ လွင်ႈပေႇတၢင်ႇ။ ၵမ်းၼႆႉ ႁဝ်းမႃးလၢတ်ႈလွင်ႈၶုၼ်တႆးၼေႃႈ။ ၽီတႆးၼႆၶႃႈ ၽီတႆး။ ပေႃးတူၺ်းပီႈၼွင်ႉၶႄႇၼႆႉ ၼမ်ၼႃႇ ပိူၼ်ႈဝႃႈ ၶဝ်ၸဝ်ႈဝႃႈၼေႃႈ မီး 108 ၸဝ်ႈဢႃႈ ၽီၶႄႇၼႆႉၼႃႇ 108 ၸဝ်ႈ။ လႄႈဝႃႈ ၽီၶႄႇၼႆႉ မီးထႅင်ႈ ၽီပႂ်ႉၽၵ်းတူႁိူၼ်း သွင်ၵေႃႉၼႆဝႃႈ ပဵၼ်ၵူၼ်းၸၢႆး ယိပ်းၵမ်ႁွၵ်ႇသေလႄႈ ပႂ်ႉၽၵ်းတူဝႆႉၼႃႇ ၵူၼ်းၸၢႆးသွင်ၵေႃႉ။ ယဝ်ႉၵေႃႈ ၶုၼ်ၽီၶႄႇၼႆႉ မီးၸဝ်ႈၼိုင်ႈၼႃႇ ၸိုဝ်ႈဝႃႈ သႅင်ၸီႇဢႄႉ။ မၼ်းၸဝ်ႈၼႆႉ လုၵ်ႉမိူင်းၼိပ်ႉပၢၼ်ႇႁႄလႄႈ လူင်းမႃး ပုၼ်ႈတႃႇမႃးၸွႆႈၵူၼ်း။ ၵေႃႉလႂ်လႄႈ ယုမ်ႇယမ်ၼပ်ႉထိုဝ် ၵေႃႉလႂ်ႁဵတ်းလီ လႄႈၵႂႃႇယွၼ်းသူး ပေႃးဝႃႈမၼ်းၸဝ်ႈမဵတ်ႉတႃႇပၼ်ၼႃႇ ပေႃးၸဝ်ႈယိူၵ်ႈ လႆႈၸႂ်ပိူၼ်ႈၼႆ လႆႈၸူၵ်ႈ လႆႈလၢပ်ႈ လႆႈၶျၢမ်းသႃႇ ပဵၼ်ၵေႃႉပဵၼ်ၵေႃႉၼႆၶႃႈ။ ၼႆႉၵေႃႈ လွင်ႈတၢင်းယုမ်ႇယမ်ၶဝ်ၸဝ်ႈ။ ၵမ်းၼႆႉမႃးတူၺ်း ၼႂ်းမိူင်းထႆးၼေႃႈ။ မိူင်းထႆးၼႆႉ ပိူၼ်ႈဝႃႈ ထဵပ်ႈၽၸဝ်ႈၼေႃႈ၊ ထဵပ်ႈၽၸဝ်ႈ။ ထဵပ်ႈၽၸဝ်ႈၼႆႉ ဢသၢၵ်ႈသုင်ၼႃႇ၊ ဢသၢၵ်ႈသုင်။ ယဝ်ႉၵေႃႈ ပေႃးဝႃႈ ၽီႁေႃ ၽီလိူၼ်ၼႃႇ သမ်ႉထႅင်ႈၸၼ်ႉၼိုင်ႈ။ ပေႃးဝႃႈ သိူဝ်ႈဝၢၼ်ႈ သိူဝ်ႈမိူင်းၼႃႇ သမ်ႉပဵၼ်ထႅင်ႈၸၼ်ႉၼိုင်ႈ။ ၵေႃႈ ၶဝ်ၸဝ်ႈၸႅၵ်ႇဝႆႉပဵၼ်ၸၼ်ႉၸၼ်ႉ၊ ၶဝ်လၢတ်ႈဝႆႉပဵၼ်ၸၼ်ႉၸၼ်ႉ။ မိူင်းတႆးႁဝ်းၵေႃႈ ပေႃးဝႃႈမီးၵၢၼ်ပတိရုပ်ႈ မႄးလၢတ်ႈ မႄးႁဵတ်း မႄးၶိုင် မႄးပွင်ယဝ်ႉ မၼ်းၵေႃႈတေပဵၼ်မိူၼ်ၼင်ႇမိူင်းထႆး၊ တေမိူၼ်မိူင်းထႆး။ မိူဝ်ႈပႆႇမီးၵၢၼ်ပတိရုပ်ႈၵေႃႈ တေႁွင်ႉၽႂ်ႁွင်ႉမၼ်းၼႃႇ၊ ႁွင်ႉၽႂ်ႁွင်ႉမၼ်း။ ၵမ်ႈၽွင်ႈႁွင်ႉၽီတႆး၊ ၵမ်ႈၽွင်ႈႁွင်ႉၸဝ်ႈမိူင်း မိူင်းတႆး၊ ၵမ်ႈၽွင်ႈႁွင်ႉၸဝ်ႈပႂ်ႉႁေႃ ၸဝ်ႈပႂ်ႉႁိူၼ်း၊ ႁွင်ႉၽႂ်ႁွင်ႉမၼ်း၊ ႁွင်ႉၽႂ်ႁွင်ႉမၼ်း။ မိူဝ်ႈႁဝ်းၶႃႈၵေႃႉလဵၵ်ႉၼႆႉ မိူဝ်ႈႁဝ်းၶႃႈၵေႃႉလဵၵ်ႉၼႆႉ မိူဝ်ႈပၢၼ်ၸဝ်ႈၾႃႉၶဝ်ၼႆႉ မီးၶုၼ်ၽီတႆးၼႆႉ ၶုၼ်ၽီတႆးၼႆႉၼႃႇ မႃးလူင်းလၢတ်ႈ မၢၼ်ႈၼႃႇၶႃႈ၊ မႃးလူင်းလၢတ်ႈၼႂ်းမၢၼ်ႈၼႃႇ။ ၵမ်းၼႆႉ မၼ်းမၢၼ်ႈမွၵ်ႈၵႃႈႁိူၼ်းဝႃႈၼၼ်၊ တီႈႁိူၼ်းမၼ်းယူႇၼႆႉ သမ်ႉပေႃး ၵူၼ်းၼႆႉလႆႈၶဝ်ႈထႅဝ်ၵၼ်ႁေ ပႂ်ႉတွင်း ပႂ်ႉထၢမ် ပႂ်ႉၶဝ်ႈၶိဝ်းၵၼ်။ ၵမ်းၼႆႉ ၸဵမ်ၵူႈၸၢဝ်းၶိူဝ်းဢႃႉ ၸဵမ်မၢၼ်ႈၵေႃႈမႃးထၢမ်၊ တႆးၵေႃႈထၢမ်၊ ၶႄႇၵေႃႈထၢမ်၊ ၵူၼ်းၵူႈမဵဝ်းမဵဝ်းၵေႃႈမႃးထၢမ် မၼ်းၸဝ်ႈမၢၼ်ႈ။ ၵမ်းၼႆႉ ၸိုဝ်ႈမၼ်းၼႆႉၼႃႇ ၵွပ်ႈပိူဝ်ႈဝႃႈ မၼ်းပဵၼ်တႆးၼိူဝ် ဢဝ်ၽႅၼ်ႇလႅင် ဢဝ်ၽႅၼ်ႇလႅင်ၼႆႉ မတ်ႉဝႆႉတီႈမူၺ်းၵဝ်ႈဢႃႉ၊ ဢဝ်ၽႅၼ်ႇလႅင်ၼႆႉ မတ်ႉဝႆႉတီႈမူၺ်းၵဝ်ႈတႃႇသေႇ ႁွင်ႉဝႃႈ ၸဝ်ႈပေႃႈၶမ်းလႅင်၊ ၸဝ်ႈပေႃႈၶမ်းလႅင်။ ၸဝ်ႈပေႃႈၶမ်းလႅင်ၼႆႉ ၵူၼ်းယုမ်ႇယမ်ၼႃႇ၊ ၵႂႃႇယႃၵူၼ်းၵေႃႉလႂ်ၵေႃႈၶႅၼ်းၼႃႇ။ ၵမ်းၼႆႉသမ်ႉ ၽိူဝ်ႇထိုင်မၼ်းၸဝ်ႈတၢႆၼႆဝႃႇ မႄႈထဝ်ႈၶဝ်ၶႆႈ ၽိူဝ်ႇထိုင်တၢႆၼႆႉ မၢၼ်ႈၶဝ်ၼႆႉ ဢႃႈၶႃၵိပ်းၵွမ်ႈမၼ်းၼႃႇ ၸုၵ်းၵႂႃႇတၢင်းၼိူဝ်မၼ်း ယဝ်ႉၵေႃႈ ဢဝ်ၵွင်ႈၼႆႉငႃ တင်ႈတႄႇတီႈႁိူၼ်းမၼ်း တေႃႇထိုင်ႁွတ်ႈပႃႇႁဵဝ်ႈ။ ၸိုဝ်ႈဢၼ်တီႈၵူၼ်းတင်းၼမ်ႁွင်ႉ ၸိုဝ်ႈဢၼ်ပိူၼ်ႈႁွင်ႉၼမ် ၸိုဝ်ႈဢၼ်ၵူၼ်းတင်းၼမ်ႁူႉၼႆႉ ပိူၼ်ႈႁွင်ႉဝႃႈ သႅၼ်မိၼ်းၵီးၼႆၶႃႈ။ သႅၼ်မိၼ်းၵီးၼႆႉ မႄႈထဝ်ႈၶႆႈၼႃႇ။ ဢူဝ်း မၼ်းပဵၼ်ၽီတႆးဝႃႈ သႅၼ်မိၼ်းၵီးၼႆႉၼႃႇ။ ပိူၼ်ႈၵူဝ်ၼႃႇ ပိူၼ်ႈယုမ်ႇယမ်ၼႃႇ။ ယူတ်းယႃၵူၼ်းၵေႃႈၶႅၼ်း လၢတ်ႈၵေႃႈမၢၼ်ႇ တၵ်ႉၵေႃႈမၢၼ်ႇ။ ၵႃႈၼႃႇ ၽိူဝ်ႇတၢႆမႃးၼႆႉ မၢၼ်ႈၼႆႉ ဢဝ်ၵွင်ႈငႃ ဢၶႃႇၵဵပ်းႁေ ဢဝ်ၵွင်ႈငႃ ငႃတင်ႈတႄႇတီႈႁိူၼ်းၼႆႉ ငႃၵႂႃႇတေႃႇထိုင်ႁွတ်ႈပၢႆႁဵဝ်ႈၼႃႇ။ ဢဝ်ငႃဝႆႉတေႃႇလၢတ်ႈ ငႃဝႆႉတႃႇသေႇၼၼ်ႉၼႃႇၼေႃႈ။ မၢၼ်ႈၼႆႉ ပေႉၵိၼ်တႆးၼႃႇၼေႃႈ မိူဝ်ႈၵူႈပွၵ်ႈၼေႃႈ ပေႉၵိၼ်တႆးၼႃႇ။ တင်ႈတႄႇၼၼ်ႉမႃးၵေႃႈ သႅၼ်းမိၼ်းၵျီးၼၼ်ႉၵေႃႈ တၢႆပႅတ်ႈ ၽီတႆးၼၼ်ႉၼႃႇ တၢႆပႅတ်ႈ။ ၵမ်းၼႆႉၶႃႈ ၸဝ်ႈၶုၼ်ၽီတႆးၼႆႉၶႃႈ မီးထႅင်ႈ မိူၼ်ၼင်ႇ ၸဝ်ႈဝၢၼ်ႈၸဝ်ႈမိူင်းၼႃႇ၊ ၸဝ်ႈဝၢၼ်ႈၸဝ်ႈမိူင်းၼႆႉၵေႃႈ ပီႈၼွင်ႉတႆးႁဝ်းၵေႃႈ ၼပ်ႉထိုဝ်၊ ပီႈၼွင်ႉတႆးႁဝ်း ၼပ်ႉထိုဝ်။ မိူၼ်ၸိူင်ႉၼင်ႇ တၢင်ႇတီႈတႄႉၶႃႈ ဢမ်ႇလၢတ်ႈၼႃႇ၊ ၶႃႈလၢတ်ႈတီႈဝၢၼ်ႈၶႃႈၼႆႉ တီႈဝၢၼ်ႈၵိူတ်ႇၶႃႈၼႆႉၼႃႇ။ မိူင်းႁဝ်းၼႆႉ ပိူၼ်ႈလဵင်ႉဝူဝ်းၼေႃႈ၊ ပိူၼ်ႈလဵင်ႉဝူဝ်း။ ပေႃးဝႃႈ ဝူဝ်းတူဝ်လႂ်လႄႈ ႁၢႆႉသူၼ် ႁၢႆႉႁိူၵ်ႈ ၶဝ်ႈသူၼ်ၶဝ်ႈႁိူၵ်ႈပိူၼ်ႈတိင်ႇတိင်ႇ ၸဝ်ႈၶွင်လႆႈၵႂႃႇယေႃႇ လႆႈၵႂႃႇၶိုၼ်ႈႁိူၼ်းပူႇၵၢင်ႉ လႆႈၵႂႃႇယေႃႇ လႆႈၵႂႃႇၸၢႆႇငိုၼ်း ၵႂႃႇယေႃႇၵၢင်ၶဝ်ႈသူၼ်ပိူၼ်ႈၼႆႉ ၵႆႉၵႆႉလႆႈယေႃႇဝူဝ်းႁၢႆႉၼႆႉၼႃႇ။ ၵမ်းၼႆႉ ၸဝ်ႈၶွင်ၼႆႉ တေလၢတ်ႈဝႃႈ ဢၢႆႈဢိူၺ်း မႂ်းၼႆႉ မႂ်းႁၢႆႉၼႃႇ၊ ပေႃးမႂ်းၵႂႃႇထိူၼ်ႇၼႆႉ ႁႂ်ႈသိူဝ်ၵိၼ်မႂ်းလႃႈ ၼႆဝႃႈ။ ၵမ်းၼႆႉ ပေႃးၵႂႃႇထိူၼ်ႇၼႆႉ ပေႃးပွႆႇဢွၵ်ႇၵႂႃႇၵေႃႈ ၵႂႃႇၺႃးသိူဝ်ၵိၼ်ပႅတ်ႈဢႃႈ၊ ၵႂႃႇၺႃးသိူဝ်ၵိၼ်ပႅတ်ႈ မၼ်းဢမ်ႇမႃးႁိူၼ်း။ မၼ်းဢမ်ႇမႃးႁိူၼ်းၼႃႇ။ ၼႆႉၵေႃႈ ပွင်ႇဝႃႈ ၶုၼ်ၽီတႆးၼႆႉ ထွတ်ႇမျၢတ်ႈ။ ၵမ်းထႅင်ႈမဵဝ်း ပေႃးဝႃႈႁဝ်း ဝူဝ်းလေႃႉႁဝ်း ဝူဝ်းၼႂ်းႁိူၼ်းႁဝ်း ဝူဝ်းၼႂ်းၶွၵ်ႈႁဝ်းၼႆႉ ႁၢႆလူင်းၵႂႃႇၼႃႇ၊ ႁၢႆၵႂႃႇတီႈလႂ်ဢမ်ႇႁူႉ၊ ႁႃၵေႃႈဢမ်ႇႁၼ်၊ လႆႈ 3 ဝၼ်း 4 ဝၼ်း ႁဝ်းႁႃဢမ်ႇၺႃး။ ပိူၼ်ႈၵေႃႈႁႅၼ်းဢဝ်တင်းတဵၼ်းႁွမ် တဵၼ်းၽႅဝ်တႅင်ႇ ၶဝ်ႈမုၼ်းၶဝ်ႈပွင်း မွၵ်ႇယႃႈၶဝ်ႈတႅၵ်ႇ မိူဝ်းဝႆႈၸဝ်ႈမိူင်းၶႃႈ။ ပေႃးဝႆႈၸဝ်ႈမိူင်းၼႆႉ ဝူဝ်းၶႃႈၼႆႉ ၸိုဝ်ႈဝႃႈၼႆၶႃႈဢေႃႈ၊ ၶူၼ်ပဵၼ်ၸိူင်ႉၼႆ ၶဝ်ပဵၼ်ၸိူင်ႉၼႆၶႃႈ၊ ဝူဝ်းၶႃႈၼႆႉ ပဵၼ်တူဝ်ပေႃႈတူဝ်မႄႈ ႁၢႆၵႂႃႇလႆႈ 4 ဝၼ်းယဝ်ႉၶႃႈ၊ ၵႂႃႇမီးတႄႉၵေႃႈ ၶႃႈႁႃဢမ်ႇႁၼ်။ ယွၼ်းႁႂ်ႈၸဝ်ႈဝၢၼ်ႈၸဝ်ႈမိူင်း ၵႂႃႇၵႅတ်ႇမႃး ၵႂႃႇႁေႃႈမႃးပၼ် ႁႂ်ႈၶိုၼ်းမႃးႁၼ်ႁိူၼ်းၶိုၼ်းမၼ်း ႁွတ်ႈႁိူၼ်းၶိုၼ်းသေၵမ်းၶႃႈၼႆ။ ဝူဝ်းၼႆႉမႃးၵူၺ်းၶႃႈၼႃႇ၊ ဝူဝ်းၼႆႉၵေႃႈၶိုၼ်းမႃးၵူၺ်း တီႈဝၢၼ်ႈႁဝ်းၶႃႈၼႆႉ။ တႄႇဝႃႈ ၶုၼ်ၽီတႆးၼႆႉ မၼ်းဢႃးၵူဝ်းလႆႈၼႃႇ၊ မၼ်းထွတ်ႇမျၢတ်ႈ မၼ်းဢႃးၵူဝ်းလႆႈ။ ၵမ်းၼႆႉသမ်ႉ မိူဝ်ႈႁဝ်းၶႃႈၵေႃႉလဵၵ်ႉၼႆႉ ၸူၼ်လိူင်ႇၼႃႇၼႃႇ၊ ၸူၼ်လိူင်ႇ ၸူၼ်လိူင်ႇႁေၵေႃႈ သမ်ႉလၵ်ႉဝူဝ်းပိူၼ်ႈၼႂ်းၶွၵ်ႈႁေ ၸုင်ၵႂႃႇ။ ၵူၼ်းဝၢၼ်ႈၼႆႉ ဢမ်ႇႁတ်းတၵ်ႉသဵင်၊ ပေႃးဝႃႈၸူၼ်ၼႆႉ မီးၵွင်ႈမီးလႅဝ်း ၵူၼ်းဝၢၼ်ႈဢမ်ႇႁတ်းတၵ်ႉသဵင်။ ၵမ်းၼႆႉ ပေႃးၸူၼ်ၼႆႉ ပူၼ်ႉဝၢၼ်ႈၼႃႇၼႆ ၼႅတ်ႈဢဝ်တင်းတဵၼ်းႁေ တင်းမေႃႈယႃႈၶဝ်ႈတႅၵ်ႇႁေ ၵႂႃႇဝႆႈၸဝ်ႈမိူင်းဢႃႈ၊ ၵႂႃႇဝႆႈၸဝ်ႈမိူင်း။ ပေႃးၵႂႃႇဝႆႈၸဝ်ႈမိူင်းၼႆ ဢၼ်ၼႆႉၵေႃႈ ဝူဝ်းၼႆႉ ၶိုၼ်းလွတ်ႈတီႈၸိူၵ်ႈႁေ ၵေႃႈၶိုၼ်းမႃးၸူးႁိူၼ်းၵူႈတူဝ်ၶႃႈၼႃႇ။ ဢၼ်ၼႆႉၵေႃႈ ပဵၼ်လွင်ႈလီဢၢမ်းဝႆႉ ပဵၼ်လွင်ႈတႄႉၶႃႈၼႃႇ။ ဝူဝ်းၼႆႉၼႃႇ ၸူၼ်ၸုင်ၵႂႃႇ တႄႇဝႃႈ ပေႃးၵႂႃႇၶိုၼ်ႈၸဝ်ႈမိူင်း ၵႂႃႇဝႆႈၸဝ်ႈမိူင်းၼႆ ၶိုၼ်းလွတ်ႈမႃးၶိုၼ်းၼႃႇ၊ ၶိုၼ်းလွတ်ႈမႃးၶိုၼ်း ၶိုၼ်းမႃးႁိူၼ်းၶိုၼ်း။ ၵမ်းၼႆႉသမ်ႉ ပႆႇၵႃႈၵႃႈၼႆႉၵူၺ်းၼႃႇ၊ ပႆႇၵႃႈၵႃႈၼႆႉၵူၺ်း။ သမ်ႉမီးထႅင်ႈ ၵူၼ်းမီးၶႃႈၼေႃႈ၊ ၵူၼ်းမီးၼႆႉသမ်ႉ ၵႆႉၵႆႉၺႃးၸူၼ်ၶႃႈ၊ ၵႆႉၵႆႉၺႃးၸူၼ်။ ၸူၼ်ၼႆႉ ပေႃးၶဝ်ၸူၼ်ၼႆႉသမ်ႉ သွၵ်ႈငိုၼ်းသွၵ်ႈၶမ်း ယွၼ်းငိုၼ်းယွၼ်းၶမ်းၶႃႈ။ ၵမ်းၼႆႉသမ်ႉ ၵူၼ်းဝၢၼ်ႈၼႆႉ ဢမ်ႇႁတ်းတၵ်ႉသဵင်။ ယဝ်ႉ ပေႃးမိူင်းလႅင်းမႃးၼႆ ၼႅတ်ႈဢဝ်တင်းမေႃႈယႃႈၶဝ်ႈတႅၵ်ႇႁေ ၵႂႃႇဝႆႈၸဝ်ႈမိူင်းၶႃႈ၊ ၵႂႃႇဝႆႈၶုၼ်ၽီတႆးၼႆႉၼႃႇ၊ ၵႂႃႇဝႆႈၸဝ်ႈဝၢၼ်ႈၸဝ်ႈမိူင်း။ ပေႃးၵႂႃႇဝႆႈၸဝ်ႈဝၢၼ်ႈၸဝ်ႈမိူင်းၼႆၼႆႉ ၸူၼ်ၼႃႇၶႃႈၼႃႇ။ မၢင်ၸုမ်းၵေႃႈ ၼွၼ်းလပ်းပႅတ်ႈဢႃႈ။ ပေႃးၼွၼ်းလပ်းယဝ်ႉၼႆ မူႉထမ်းၶဝ်မႃးတီႉဢဝ်လႆႈ ငၢႆႈငၢႆႈလီလီ။ ၸူၼ်မၢင်ၸုမ်းသမ်ႉ ၵႂႃႇဢဝ်ၵေႃႈ ၶိုၼ်းၶဝ်ႈမႃးၼႂ်းဝၢၼ်ႈၶႃႈ။ ၵႂႃႇႁေၵေႃႈ ၵႂႃႇၵၢင်တၢင်းပႅတ်ႈဝႃႈ။ ၵႂႃႇဝႃႈ ၵႂႃႇတေၸဝ်ႉ ၵႂႃႇတေၼႃႈမိူင်းတေလႅင်းၼႆႉ ၶဝ်ဢွၵ်ႇၵႂႃႇဝႃႈ။ ပေႃးၵၢင်ဝၼ်း ၸမ်တဵင်ႈမႃးၼႆ ၶိုၼ်းၶဝ်ႈဝၢၼ်ႈမႃး။ ပိူၼ်ႈထၢမ်ဝႃႈ ဢိူဝ်ႈ သူမႃးၶိုၼ်းႁႃႉ ဢႃး ႁဝ်းၵႂႃႇဢမ်ႇႁၼ်တၢင်းဢိူဝ်ႈ ၼႆဝႃႈ။ ၵႂႃႇဢဝ်ၶိုၼ်းမႃးပွင်ႇၵၼ်ၼႆၶိုၼ်းဢိူဝ်ႈ ၼႆဝႃႈ။ ႁဝ်းၵႂၢင်တၢင်းဢိူဝ်ႈ ၼႆဝႃႈ။ ပိူၼ်ႈၵေႃႈလၢတ်ႈမူႉထမ်းၶဝ်မႃးတီႉဢႃႈ။ ၼၼ်ႉလႄႈ ႁွင်ႉဝႃႈ ၸဝ်ႈဝၢၼ်ႈၸဝ်ႈမိူင်းၼႆႉ လီတႄႉတႄႉၼႃႇ။ ပိူၼ်ႈႁွင်ႉဝႃႈ ၶုၼ်ၽီတႆးၼႃႇ ၶုၼ်ၽီတႆး။ မၼ်းယူႇၵိုၵ်းဝၢၼ်ႈၼႃႇ ယူႇၵိုၵ်းဝၢၼ်ႈ ၵူႈဝၢၼ်ႈဝၢၼ်ႈၶႃႈ။ ၵမ်းၼႆႉ ႁဝ်းမႃးႁွတ်ႈမိူင်းၼႆႉၼႃႇ မႃးႁွတ်ႈမိူင်းၼႆႉ ႁဝ်းၶႃႈလႆႈမႃးထၢမ်ၵူၼ်းထဝ်ႈပိူၼ်ႈဝႃႈ ဢိူဝ်ႈ သူၸဝ်ႈဝႆႈၽီပႂ်ႉႁေႃပႂ်ႉႁိူၼ်းၼႆႉ သူၸဝ်ႈဝႃႈႁိုဝ်ၼႆ ၶဝ်ၸဝ်ႈဝႃႈ ဢိူဝ်ႈ ႁဝ်းၶႃႈၸိုဝ်ႈဝႃႈၼႆၼႃႇ လၢတ်ႈၸိုဝ်ႈႁဝ်းၼႃႇ လၢတ်ႈၸိုဝ်ႈႁေ ဝႃႈၶႃႈၸိုဝ်ႈဝႃႈၼႆၶႃႈ။ ဝႆႈၸိူင်ႉႁိုဝ်ၼႆၼႃႇ ဝႃႈႁဝ်းၶႃႈလၢတ်ႈၸိုဝ်ႈႁဝ်းၼႃႇ လၢတ်ႈၸိုဝ်ႈႁေ လၢတ်ႈၸိုဝ်ႈ ၵူၼ်းၼႂ်းႁိူၼ်းမီးလၢႆၵေႃႉၼႆႉ ၸဝ်ႈပႂ်ႉႁေႃ ၸဝ်ႈပႂ်ႉႁိူၼ်း ၸဝ်ႈပူႇၸဝ်ႈၼၢႆး ၸဝ်ႈယိင်းၸဝ်ႈၸၢႆး ၸဝ်ႈဢၼ်ၵဵဝ်ႇၶွင်ႈ တႄႇမိူဝ်ႈၵွၼ်ႇ မိူဝ်ႈမိုၼ်းသိုၼ်းၵွၼ်ႇ တေႃႇထိုင်ပၢၼ်တေႃႈလဵဝ် ၽြႃးၽူမ် ၸဝ်ႈတီႈ ၸဝ်ႈတၢင်းတင်းလၢႆ ၶႃႈႁဝ်းဝႆႈသႃ သင်ဝႃႈၶႃႈလႆႈလၢတ်ႈၽိတ်း လႆႈႁဵတ်းၽိတ်း လႆႈဝူၼ်ႉၽိတ်း သေလွင်ႈသေပိူင်ၵေႃႈ ပႆႇဝၢင်းၶၢင်းမၼ်းၶႃႈ။ မိူဝ်ႈၼႆႉ ႁဝ်းၶႃႈဝႆႈသူၸဝ်ႈ မီးမၢၵ်ႇသူမ်ႈၶဵဝ် မၢၵ်ႇၸွၵ်းၼေႃႈ၊ မီးမၢၵ်ႇၸွၵ်း မီးတဵၼ်းႁွမ် မီးၶဝ်ႈမုၼ်းၶဝ်ႈပွင်းၼႆၵေႃႈ ဝႃႈၶႃႈၼႃႇ၊ မီးသင်ၵေႃႈလၢတ်ႈၼၼ်ႉ။ ၵႅၼ်ႇတေႃႈ ႁပ်ႉဢဝ်တႃႇၼႁဝ်းၶႃႈသေၵမ်း။ ႁဝ်းၶႃႈယူႇသဝ်းတီႈႁိူၼ်းလင်ၼႆႉ မၢႆႁိူၼ်းၵႃႈၼႆႉၼိုင်ႈ ႁႂ်ႈႁဝ်းၶႃႈလႆႈယူႇလီၵိၼ်ဝၢၼ် ၵတ်းယဵၼ် ၶျၢမ်းသႃႇ လွတ်ႈၽေးလွတ်ႈယၢၼ်ႇ ၽေးၵၢင်ယၢၼ်ႇၵၢင် ၽေးမိူဝ်ႈၶမ်ႈမိူဝ်ႈၶိုၼ်း မႅၼ်ႈမိူဝ်ႈႁဝ်းၶႃႈဢမ်ႇႁၼ် ၵေႃႈသူၸဝ်ႈႁၼ်၊ ႁဝ်းၶႃႈဢမ်ႇႁူႉ သူၸဝ်ႈႁူႉ။ ၵႅၼ်ႇတေႃႈ ပႂ်ႉပႃးပၼ် ၵူႈၶိင်ႇၵူႈယၢမ်း တႄႇမိူဝ်ႈဝၼ်းမိူဝ်ႈၶိုၼ်း ႁႂ်ႈႁဝ်းၶႃႈလႆႈယူႇၼႂ်းႁိူၼ်းၵႂႃႇ ယူႇလီၵိၼ်ဝၢၼ် လွတ်ႈၽေးလွတ်ႈယၢၼ်ႇ ၽေးၵၢင်ယၢၼ်ႇၵၢင် တူဝ်ၸႂ်ၵတ်းယဵၼ် ၵတ်းယဵၼ်ၶျၢမ်းသႃႇ သိုဝ်ႉလႆႈၶၢႆမျၢတ်ႈ ၵႃႉၶၢႆမၢၼ် ယူႇလီၵိၼ်ဝၢၼ်ၵၼ် ၵူႈၵေႃႉၵူႈၵူၼ်း သေၵမ်းၶႃႈၼႆ။ ၼႆႉၶဝ်ဝႆႈၸိူင်ႉၼႆၼႃႇ ၶဝ်ဝႃႈၼႃႇ ၵႂၢမ်းဝႃႈ ၵႂၢမ်းဝႆႈၶဝ်။ ပေႃးၸိူင်ႉၼၼ် ပေႃးႁဝ်းမႃးတူၺ်း လွင်ႈယုမ်ႇယမ်ၼႆႉ ဝႃႈၶုၼ်ၽီၽႂ် မီးၵူႈမဵဝ်းၼႃႇ မီးၵူႈၶိူဝ်း။ ၶိူဝ်းၼႆႉၵေႃႈမီးၼႃႇ ၶိူဝ်းတီႈမိူင်းၼႆႉ ပီႈၼွင်ႉထႆးၶဝ်ၵေႃႈမီး ပီႈၼွင်ႉတႆးၵေႃႈမီး ပီႈၼွင်ႉထႆးၵေႃႈမီး မၼ်းပဵၼ်တၢင်းယုမ်ႇယမ်။ ၵမ်းၼႆႉ ပေႃးဝႃႈသိူဝ်ႈဝၢၼ်ႈ ဢၼ်ဝႃႈၼၼ်ႉသမ်ႉ ၶွင်ဝႃႈၸဝ်ႈမိူင်းၼႃႇ ၸဝ်ႈမိူင်းၼႆႉသမ်ႉ ၶဝ်ၶိုၼ်ႈဝႆႈ ၼိုင်ႈပီၼိုင်ႈပွၵ်ႈၼႆႉ ၶဝ်တေႁဵတ်း ပိူၼ်ႈႁွင်ႉဝႃႈ ၵႅင်ဢွမ်ႇၼႆဝႃႈ ၵႂၢမ်းမိူင်းၼႆႉၼႃႇ ၵႂၢမ်းမိူင်းၼႆႉႁွင်ႉၵႅင်ဢွမ်ႇ။ ၼိုင်ႈႁိူၼ်းၼႆႉ မီးၶဝ်ႈမွင် ၽၵ်းမွင်ၶႃႈ ပေႃးၸၢၼ်ႈပဵၼ်လႆႈၶႃႈၼႃႇ။ ၶဝ်ႈတႄႉ ႁုင်ၵႂႃႇ ၶဝ်ႈၸဝ်ႈၵေႃႈလႆႈ ၶဝ်ႈၼဵဝ်ၵေႃႈလႆႈ။ ပေႃးပဵၼ်ၶဝ်ႈၼဵဝ်ၵေႃႈ ၼိုင်ႈဢဝ်၊ ပေႃးပဵၼ်ၶဝ်ႈၸဝ်ႈၵေႃႈ ႁုင်ဢဝ်။ ၵမ်းၼႆႉ ၵႅင်ဢွမ်ႇဢၼ်ဝႃႈၼၼ်ႉ ပဵၼ်ၼိူဝ်ႉႁုင်ၶႃႈ၊ ပဵၼ်ၼိူဝ်ႉႁုင် ပဵၼ်ၼိူဝ်ႉၸေႃး သိုဝ်ႉမႃးၵူႈမဵဝ်းဢႃႉ။ ပေႃးႁဝ်းၵႂႃႇသိုဝ်ႉၽၵ်းၼႆႉ ဢဝ်ၵူႈမဵဝ်းၼႃႇ၊ တပ်မၼ်းၵေႃႈဢဝ်၊ မၢၵ်ႇႁူဝ်ၸႂ်မၼ်းၵေႃႈဢဝ်၊ သႆႈမၼ်းၵေႃႈဢဝ်၊ တိၼ်မၼ်းၵေႃႈဢဝ်၊ ႁူဝ်မၼ်းၵေႃႈဢဝ်၊ ၼိူဝ်ႉမၼ်းၵေႃႈဢဝ်၊ ဢဝ်ၵူႈၸိူဝ်ႉၸိူဝ်ႉၼၼ်ႉၼႃႇ။ ၵေႃႈပဵၼ်ၽၵ်းၼႆႉၼႃႇ၊ ၽၵ်းလႅင်ၵေႃႈယဝ်ႉ ၽၵ်းၽိူၵ်ႇၵေႃႈယဝ်ႉ ၵႆႇၵေႃႈယဝ်ႉ ၶဝ်ဢဝ်ၸိူဝ်ႉၸိူဝ်ႉမႃးႁုင်ႁဵတ်းမေႃႈၶႃႈ။ ဢိူဝ်ႈ ၼၼ်ႉၶႃႈ 120 ၵိုတ်းသွင်ဢၼ်ၼၼ်ႉၼႃႇ။ ဢေႃႈ ၵေႃႈသွင်ဢၼ်ၵေႃႈ တႃႇသၢဝ်း ၶိုၼ်းသွင်ဢၼ်ၼၼ်ႉၼႃႇ မူတ်းဢႃႈ။ တႃႇပီၼႆႉတႄႉ ႁဵတ်းၼမ်။ လွင်ႈဝႆႈ လွင်ႈယွၼ်းသူး ၵေႃႈမိူၼ်တင်းပီႈၼွင်ႉတႆးႁဝ်း။ ပေႃးႁဝ်းမႃးယူႇၼႂ်းဝၢၼ်ႈၶဝ်ၼႆ ၶဝ်ၵေႃႈဝႃႈ ၼိုင်ႈပီၼိုင်ႈပွၵ်ႈ ပဵၼ်လႆႈၸိူင်ႉႁိုဝ်ၵေႃႈ မႃးႁူမ်ႈလူႇႁူမ်ႈတၢၼ်းၼႃႇ ႁဵတ်းၶဝ်ႈမေႃႈၽၵ်းမေႃႈ မႃးလူႇတၢၼ်းၸွမ်းၵၼ်။ ပေႃးလူႇယဝ်ႉၼႆၵေႃႈ ပေႃးလူႇယဝ်ႉတၢၼ်းယဝ်ႉ လဵင်ႉယဝ်ႉၼႆ ၶိုၼ်းၵိၼ်ၸူးၵၼ်ၶႃႈၼႃႇ။ ၽၵ်းၼၼ်ႉ ၵမ်ႈၽွင်ႈၵေႃႈႁုင်ၵႆႇၵႂႃႇ ၵမ်ႈၽွင်ႈၵေႃႈႁုင်ၽၵ်းၽိူၵ်ႇၵႂႃႇ ၵမ်ႈၽွင်ႈၵေႃႈႁုင်ၽၵ်းလႅင်ၵႂႃႇ ၶိုၼ်းၵိၼ်ၸူးၵၼ်ၼႃႇ။ မိူၼ်ၵၼ်တင်းပီႈၼွင်ႉတႆးလီလီ။ ၵမ်ႈၽွင်ႈၵေႃႈမီးလဝ်ႈၼႃႇ လဝ်ႈၶၢဝ် ပဵၼ်လဝ်ႈၶၢဝ်ဝႆႉၶဝ်လူႇ ပေႃးဢမ်ႇၸႂ်ႈလဝ်ႈၶၢဝ်လႄႈၶဝ်ဢမ်ႇလူႇ။ ပေႃးဝႃႈလဝ်ႈၶၢဝ်ၼႆႉ ပိူၼ်ႈဢဝ်ၶဝ်ႈႁဵတ်းၼႆဝႃႇ။ လဝ်ႈၼႆႉ လူႇလႆႈလူႇလဝ်ႈၶၢဝ် ၸင်ႇလႆႈမႅၼ်ႈၸွမ်းထုင်းၸၢမ်ႇမၼ်းၼႆၶႃႈ ၶဝ်ဝႃႈၸိူင်ႉၼၼ်။ ၼႆႉၵေႃႈ ပေႃးဝႃႈ ပေႃးႁဝ်းတႅမ်ႈဝႃႈ ၽီတႆးၼႆႉၼႃႇ မီးၵူႈတီႈ ႁဝ်းလူဝ်ႇတႅမ်ႈဝႃႈ ၶုၼ်ၽီတႆးၼႆႉ လူဝ်ႇသႂ်ႇပႃးၶုၼ်။ ၶုၼ်ၼႂ်းၵႂၢမ်းပႃႇလိၼႆႉ ပိူၼ်ႈႁွင်ႉဝႃႈ ရႃႇၸႃႇ ရႃႇၸႃႇ။ ပေႃးဝႃႈ သႂ်ႇပႃးၶုၼ်ၼႆႉ မီးဢမ်းၼၢတ်ႈၼႃႇ။ ဢၼ် မိူဝ်ႈပၢၼ်ၶုၼ်ႁေႃၶမ်း ပႃးထူၼ်ႈသီႇ ဢၼ်ၼႆႉၵေႃႈ ပိူၼ်ႈႁဵတ်းပွၵ်ႈၼႃႇ ၽီတႆးၼႆႉၼႃႇ။ ပေႃးတူၺ်းၼႂ်းသိုပ်ႇပိုၼ်း ၼႂ်းပၢၼ် ၼႂ်းပိုၼ်းမိူင်းၼႆႉၼႃႇ ၽီတႆးၼႆႉ ပိူၼ်ႈႁဵတ်းပွၵ်ႈ မီးဝႆႉၵိုၵ်း သိုပ်ႇပိုၼ်းမၼ်းၶႃႈ။ ႁၢင်ႈမၼ်းၵေႃႈမီး ပဵၼ်တွင်း။ ဢၼ်ၼႆႉၵေႃႈ ပိူၼ်ႈႁွင်ႉဝႃႈ ၸဝ်ႈၶုၼ်ၽီတႆးၼႆႉၶႃႈ။ ၶုၼ်ၽီတႆးၼႆႉ ပိူၼ်ႈႁဵတ်း လႆႈယိၼ်းဝႃႈ ၶုၼ်ႁေႃၶမ်းၼႆႉ ဢဝ်ၶမ်းတႄႉတႄႉၼႆႉ ၵႂႃႇသႂ်ႇၼႂ်း ဢၼ်တီႈပိူၼ်ႈလေႃႇၼႆႉၼႃႇ တႃႇ 8 ဝၢတ်ႇၵမ်းလဵဝ်ၶႃႈ။ ဢဝ်ၶမ်းၸႅတ်ႈၸႅတ်ႈၼႆႉ ၵႂႃႇသႂ်ႇ မိူဝ်ႈပိူၼ်ႈတိုၵ်ႉလေႃႇႁၢင်ႈၸဝ်ႈၼႆႉ ၵႂႃႇသႂ်ႇတႃႇ 8 ဝၢတ်ႇၼႆႉ ၼႂ်းပိုၼ်းၼႃႇၶႃႈ။ ၶုၼ်ၽီတႆး ဢၼ်ပိူၼ်ႈဢဝ်တွင်းႁႂ်ႈလေႃႇဝႆႉၼၼ်ႉ ဢၼ်ၼႆႉပိူၼ်ႈၼၼ်ႉ မိူဝ်ႈပိူၼ်ႈတိုၵ်ႉလေႃႇၼၼ်ႉ ၶုၼ်ႁေႃၶမ်းၼႆႉ ဢဝ်ၶမ်းပၼ်ၵႂႃႇ ႁႂ်ႈဢဝ်ၶမ်းၼႆႉသႂ်ႇၼႂ်းၼၼ်ႉ 8 ဝၢတ်ႇၼႆဝႃႇ။ ပွင်ႇဝႃႈ ပေႃးႁဝ်းႁဵတ်း ႁဝ်းၵေႃႈ ႁဝ်းလႆႈႁူႉဝႆႉသိုပ်ႇပိုၼ်းမၼ်းၼႃႇ၊ လႆႈႁူႉဝႆႉသိုပ်ႇပိုၼ်းမၼ်းဝႃႈ ပေႃးႁဝ်းႁဵတ်းပဵၼ်တွင်း ပေႃးႁဝ်းႁဵတ်းပဵၼ်တွင်း ပဵၼ်လဵၵ်း ပဵၼ်ၸႃႉလေႃးႁႃႉ ၸိူဝ်းၼႆႉ ႁဝ်းၵေႃႈလူဝ်ႇဢဝ်ၶမ်းသႂ်ႇၼႃႇ။ ၶမ်းၼႆႉ မၼ်းပဵၼ်ၵတ်းၵတ်းယဵၼ်ယဵၼ်ၼၼ်ႉၼႃႇၶႃႈၼႃႇ။ မၼ်းမီး ၵူၼ်းတီႈမီးၸေႇတၼႃႇ ပေႃးႁဝ်းႁဵတ်းသူႇယႂ်ႇၼႆႉ ပိူၼ်ႈၶႂ်ႈမႃးႁူမ်ႈပွင်းႁဝ်း။ ပေႃးပိူၼ်ႈတေဢဝ်ၶမ်းမႃးလူႇ ပိူၼ်ႈၵေႃႈဢမ်ႇဝႆႉၸႂ်ၼႃႇ။ ၵူၺ်းၵႃႈ ပေႃးဝႃႈဢဝ်ႁေၵေႃႈ တွတ်ႇသႂ်ႇၼႂ်းမေႃႈ တီႈပိူၼ်ႈၽဝ်ၼၼ်ႉၼႃႇ၊ ပေႃးပဵၼ်ၼမ်ႉ ဢဝ်ထွၵ်ႇ ပဵၼ် လေႃႇပဵၼ်ႁၢင်ႈ ၸဝ်ႈၶုၼ်ၽီၵမ်းလဵဝ်တႄႉ မီးၶႃႈ ၵူၼ်းလူၼႃႇ၊ မီးၵမ်းလဵဝ်။ လုင်းသြႃႇလႆႈၵႂႃႇႁူမ်ႈ ပိူၼ်ႈသွၼ်းႁၢင်ႈၽြႃးပဵၼ်ၸဝ်ႈၼႆႉၼႃႇ၊ ပိူၼ်ႈသွၼ်းႁၢင်ႈၽြႃးၼႆႉ ဢဝ်လၢႆဢၼ် 120 120 ဢၼ်လဵၵ်ႉၼိုင်ႈ 20 ဝၢတ်ႇ။ လုင်းသြႃႇလႆႈၵႂႃႇၶဝ်ႈႁူမ်ႈ တီႈၶဝ်သွၼ်းၽြႃးၼၼ်ႉၼႃႇ။ ၵူၼ်းသထေးၼႆႉ ထွတ်ႇဢဝ်သၢႆၶေႃးၶဝ် 1 သဵၼ်ႈ 1 ဝၢတ်ႇၼၼ်ႉ သႃႇထုၼႆ ဢွင်ႇႁႂ်ႈသွၼ်းသႂ်ႇတူဝ်ၽြႃးပဵၼ်ၸဝ်ႈၼၼ်ႉ ယဵၼ်းပဵၼ်ၽြႃးပဵၼ်ၸဝ်ႈၵႂႃႇ။ မၢင်ၵေႃႉၵေႃႈ မွင်းၵူၺ်း၊ မၢင်ၵေႃႉၵေႃႈ ဝႅၼ်၊ မၢင်ၵေႃႉၵေႃႈ သၢႆၶေႃး။ ဢၼ်ၼႆႉ ႁၼ်သိုဝ်ႈၼႃႈသိုဝ်ႈတႃၶႃႈၼႃႇ။ ၵူၼ်းမီးၼႆႉၼႃႇ ၶဝ်ဢမ်ႇသိူဝ်းလၢႆ ၶဝ်ဢမ်ႇသိူဝ်းလၢႆ။ ပီႈၼွင်ႉမိူင်းထႆးၼႆႉၵႃႈ ႁဝ်းၶႃႈႁၼ်ၼႆႉၼႃႇ ၸင်ႇဝႃႈ ပေႃးႁဵတ်းသင်ၵေႃႈယဝ်ႉ ၽိတ်ႈမွၵ်ႇၵူၼ်းမီးမႃးၼမ်ၼမ်ၼႃႇ၊ ၽိတ်ႈမွၵ်ႇၵူၼ်းမီးမႃးၼမ်ၼမ်။ ပေႃးဝႃႈၵူၼ်းမီးၼႆႉ ပိူၼ်ႈမီးပႃႇရမီႇ မီးငိုၼ်းမီးၶမ်း မီးၵၢၼ်ငၢၼ်းလီ မီးၵၢၼ်ၵႃႉၵၢၼ်ၶၢႆလီ မီးလၢႆးလႆႈလီ။ ပေႃးဝႃႈလွင်ႈလူႇလွင်ႈတၢၼ်းၼႆႉၵေႃႈ ၶဝ်ၵေႃႈႁတ်းလူႇ လူႇတႄႉၼႃႇ။ လွင်ႈတၢင်းလူႇတၢင်းတၢၼ်းၼႆႉ ၵူၼ်းမီးၼႆႉ ၶဝ်ႁတ်းလူႇတႄႉ။ ၵူၼ်းၵူႈၵေႃႉ ၽႂ်ၵေႃႈႁတ်းလူႇဢႃႈ ပေႃးမီးၼႃႇ။ ၵွပ်ႈပိူဝ်ႈတၢင်းလူႇတၢင်းတၢၼ်းၼႆႉ မၼ်းယူႇၼႂ်းႁူဝ်ၸႂ်ၼႃႇ ယူႇၼႂ်းႁူဝ်ၸႂ်။ ၼၼ်ႉၶႃႈ ပေႃးတေႁဵတ်းသင်ၵေႃႈ ၽိတ်ႈမွၵ်ႇၵူၼ်းၼမ်ၼမ် ၵေႃႈလႆႈမႃးႁူမ်ႈၵၼ်။ ပေႃးၸိူင်ႉၼၼ် မၼ်းတေမီး ပေႃးႁဝ်းတူၺ်းတၢင်းၼွၵ်ႈ ႁဝ်းဢမ်ႇႁၼ်ၼႃႇ ပေႃးၼႂ်းႁူဝ်ၸႂ်ပိူၼ်ႈၼႆႉ ပိူၼ်ႈၶႂ်ႈလူႇၼႃႇ။ ပေႃးႁဝ်းၽိတ်ႈမွၵ်ႇပိူၼ်ႈမႃးႁူမ်ႈ တေသွၼ်းၽြႃး တေသွၼ်းႁၢင်ႈၽီ ၶုၼ်ၽီတႆးၼႆ ပေႃးၽိတ်ႈမွၵ်ႇၵူၼ်းမႃးၼမ်ၼမ် ပေႃးမႃးႁွတ်ႈထိုင်တီႈပိူၼ်ႈသွၼ်း ႁုၼ်ႇႁၢင်ႈ တိုၵ်ႉလေႃႇတိုၵ်ႉသွၼ်းၼႃႇ ပေႃႇမႃးၼႂ်းၸႂ်သတ်ႉထႃႇၼႆႉ ၵူၼ်းဢၼ်မႃးၶဝ်ႈႁူမ်ႈၼႆႉၼႃႇ ထွတ်ႇဢဝ်သၢႆၶေႃးၶဝ်သႂ်ႇ သဵၼ်ႈဝၢတ်ႇဝၢတ်ႇ ၼမ် မွင်းၵူၺ်းမီး ဝႅၼ်မီးၶႃႈၼႃႇ။ ဢၼ်ၼႆႉ လႆႈႁၼ်ႁႅင်းသတ်ႉထႃႇ ၵူၼ်းႁဝ်းၼႆႉၼႃႇ။ ပေႃးယူႇယူႇႁဵတ်းလႄႈ ၵႂႃႇလူႇၶၢမ်ႇၶဝ်ဝႃႈ မႃးလူႇ ႁဝ်းတေႁဵတ်းၼၼ်ႁဵတ်းၼႆၼႆႉ ယၢပ်ႇဢႃႈ ပေႃးၵႂႃႇလူႇၶၢမ်ႇတႄႉ။ ၵူၺ်းၵႃႈ ပေႃးဝႃႈမႃးႁူမ်ႈပဵၼ်သၢၵ်ႈသီၽယၢၼ်း မႃးႁူမ်ႈဢဝ်ၵုသူဝ်ႇၸွမ်းၵၼ် မႃးႁူမ်ႈဢဝ်တၢင်းလီၸွမ်းၵၼ်ၼေႃႈ။ ဝၼ်းၼႆႉယၢမ်းၼႆႉ ႁဝ်းတေသွၼ်းႁၢင်ႈၶုၼ်ၽီတႆး ႁဝ်းတေသွၼ်းႁၢင်ႈၸဝ်ႈၽြႃးဢူင်းၼႆႉဢူင်းၼႆႉၼႆ ပေႃးၽိတ်ႈမွၵ်ႇပိူၼ်ႈမႃးၼႆႉ ၵူၼ်းမီးၼႆႉ လူႇလႆႈ။ ဢၼ်ၼႆႉၵေႃႈ ႁၼ်ၵပ်းတႃၼႃႇၶႃႈၼႃႇ။ ၶွင်ဝႃႈ ပေႃးတေႁဵတ်းသင်ၼႆႉ ႁဝ်းလူဝ်ႇၽိတ်ႈမွၵ်ႇၵူၼ်းၼမ် မႃးႁူမ်ႈၼမ်ၼမ် မၼ်းၼိုင်ႈၶႅၼ်းၵျႃႉ ၼိုင်ႈၶႅၼ်းၶႅမ်ႉ ၼိုင်ႈၶႅၼ်းလႆႈလီၼၼ်ႉၼႃႇၶႃႈၼေႃႈ။ မိူဝ်ႈၼႆႉ တေဢုပ်ႇလွင်ႈၸဝ်ႈၶုၼ်ၽီတႆး ဢၼ်ၼႆႉၵၼ်ၼေႃႈ။ မီးပီႈၼွင်ႉထၢမ်ၶဝ်ႈမႃး မႃးထၢမ်ပေႇတၢင်ႇၶႃႈယဝ်ႉၼႆ။ ၵူၼ်းဝၼ်းဢင်းၵၢၼ်း ဢႃႇယု 56 ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 56 ၼႆႉ ပေႃးပၢႆးယူႇလီ ဢမ်ႇၶႅမ်ႉ ၵေႃႈၵႂႃႇၶၢမ်ႇပဵၼ်မုၼ်ၸၢင်း ႁေ 3 ဝၼ်း 7 ဝၼ်း 9 ဝၼ်းၼႃႇ တေလႆႈပူၼ်ႉတုၵ်ႉၶ။ ပေႃးဝႃႈ ဢမ်ႇၸႂ်ႈၵူၼ်းၸၢႆးၵေႃႈ ဢမ်ႇၸၢင်ႈၶၢမ်ႇ၊ ဢမ်ႇၸႂ်ႈၵူၼ်းၸၢႆးၼႆၵေႃႈ လူဝ်ႇၵႂႃႇလူႇသင်ႇၵၢၼ်း သပိတ်ႈ မၢၵ်ႇၼပ်ႉ လူဝ်ႇလႆႈလူႇပႅတ်ႇၵျွင်းၶႃႈၼႃႇ၊ ၼိုင်ႈၵျွင်းၼိုင်ႈၸုမ်ႇ။ ၸိူင်ႉၼၼ် တေလႆႈပူၼ်ႉတၢင်းမႆႈၶႃႈၼေႃႈ။ ပေႃးဝႃႈ ၸူဝ်ႈယူႇၼႂ်း ယႃႇႁူႉၶႃႈ၊ ယႃႇႁူႉ တၢင်းဢင်းၵႃႇၼႆႉ ၶဝ်ပဵၼ် လွင်ႈပၢႆးယူႇလီ ဢမ်ႇပေႃးၶႅမ်ႉၶႃႈၼေႃႈ။ ယိၼ်းၸူမ်းၶႃႈ၊ မီးၸဝ်ႈလဵဝ် မီးၵေႃႉလဵဝ်ၶႃႈ တီႈမႃးထၢမ်ၶႃႈၼေႃႈ။ မႂ်ႇသုင်ၶႃႈ။